မႂ်ႇသုင်ၶႃႈ။ မွၵ်ႇမႅဝ်းၼႆႉတႄႉ 1 ပီလႂ် တေဢွၵ်ႇၼိုင်ႈပွၵ်ႈၵူၺ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းထုၵ်ႇလီဢွၼ်ၵၼ်ၵဵပ်းဝႆႉၶႃႈၼႃႈ။ သင်ဝႃႈႁဝ်းလႆႈႁၼ်ငႅမ်းမွၵ်ႇမႅဝ်းၼႆ ပေႃးဝႃႈၼႆၸိုင် ပွင်ႇဝႃႈ ၼႂ်းမိူင်းၶွင်ႁဝ်းၼႆႉ မၼ်းတေၶဝ်ႈၶၢဝ်းၵတ်းယဝ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မွၵ်ႇမႅဝ်းၼႆႉတႄႉ မၼ်းတေဢွၵ်ႇၶၢဝ်းၵတ်းၵူၺ်းၶႃႈၼႃႈ၊ 1 ပီလႂ်ၼိုင်ႈပွၵ်ႈ။ မွၵ်ႇဢၼ်ၼႆႉတႄႉ ၵူႈၵေႃႉၵေႃႈ လႅပ်ႈတေႁူႉၸၵ်းၵၼ်ယူႇၶႃႈၼႃႈ။ မၼ်းၵေႃႈပဵၼ်ယႃႈမိူင်းႁၢမ်းၶႃႈၼေႃႈ၊ ပဵၼ်ယႃႈယႃလီမဵဝ်းၼိုင်ႈၵူၺ်းၶႃႈၼႃႈ။ မၼ်းတေဢွၵ်ႇၶၢဝ်းၵတ်းၶႃႈၼေႃႈ။ ၵူႈၵေႃႉၵေႃႈ လႅပ်ႈတေႁူႉၵၼ်ယူႇၶႃႈၼေႃႈ ဝႃႈယႃႈမိူင်းႁၢမ်းၼႆႉ ပဵၼ်ယႃႈယႃလီၶႃႈၼေႃႈ။ ၵမ်ႈၼမ်တႄႉ တေဢဝ်မႃးႁၢမ်ႈလိူတ်ႈၶႃႈၼႃႈ၊ ၽွင်းၺႃး ႁွႆးၸဵပ်းႁွႆးၸမ်ႉ ဢမ်ႇၼၼ်ၵေႃႈ ၺႃးသင်ဝႃႈ သေၸိူဝ်ႉသေလွင်ႈသေ ႁဵတ်းႁႂ်ႈလိူတ်ႈႁဝ်းဢွၵ်ႇၶႃႈၼေႃႈ၊ ႁဝ်းဢဝ်မႃးႁၢမ်ႈလိူတ်ႈ။ ယဝ်ႉၵေႃႈ မၢင်ၵေႃႉၵေႃႈ တေဢဝ်ၵႂႃႇယႃႁူင်းၶဝ်ႈၶႃႈၼေႃႈ။ သင်ဝႃႈပဵၼ်ႁူင်းၶဝ်ႈၸဵပ်းၸိူဝ်းၼႆႉ ၶဝ်ၵေႃႈတေဢဝ်ၵႂႃႇႁဵတ်းယႃႈယႃႁူင်းၶဝ်ႈၶႃႈၼႃႈ။ လိူဝ်သေၼၼ်ႉ သင်ဝႃႈႁဝ်းမီးတၢင်းပဵၼ် ဢႅဝ်ၸဵပ်း ၶေႃးၶတ်း ဢမ်ႇၼၼ်ၵေႃႈ လင်ၵႅၼ်း လင်ၶတ်း ၸွမ်းလုပ်ႇၸွမ်းဢဵၼ်ႁဝ်းၸိူဝ်းၼၼ်ႉ ၶိုၼ်ႈၶိုၼ်ႈမူၺ်ႈမူၺ်ႈ ၸွမ်းၶေႃးတိၼ်ႁဝ်းၸိူဝ်းၼႆႉၶတ်းၼႆ လႆႈဝႃႈလီတႄႉတႄႉၶႃႈ ယႃႈၼႆႉၶႃႈၼႃႈ။ ၵမ်ႈၼမ်တႄႉ ႁဝ်းတေႁူႉၸၵ်းၽွၼ်းလီ ၵဵဝ်ႇၵပ်းလူၺ်ႈလွင်ႈဝႂ်မၼ်း ၵၢၼ်မၼ်း ႁၢၵ်ႈမၼ်းၵူၺ်းၶႃႈၼေႃႈ။ ၵူၺ်းၼႃႇ ပီႈၼွင်ႉၶဝ်ၸွင်ႇႁူႉၶႃႈႁႃႉ ဝႃႈမွၵ်ႇယႃႈမိူင်းႁၢမ်းၼႆႉၵေႃႈ ၽွၼ်းလီမၼ်းၶိုၵ်ႉၶႅမ်ႉတႄႉတႄႉၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ ၽွင်းၶၢဝ်းၵတ်းၼႆႉ ထုၵ်ႇလီဢွၼ်ၵၼ်ၵႂႃႇႁႃၵဵပ်းဢဝ်မွၵ်ႇမၼ်းသေ မႃးတၢၵ်ႇႁႅင်ႈဝႆႉၶႃႈၼေႃႈ။ ၽွၼ်းလီမၼ်းတႄႉ မၼ်းတေၵမ်ႉထႅမ်ပၼ်ႁႅင်းႁူဝ်ၸႂ်ႁဝ်းၶႃႈၼေႃႈ။ သင်ဝႃႈမီးတၢင်းပဵၼ်လူမ်းၸႂ်သၼ်ႇၸိူဝ်းၼႆႉ လႆႈဝႃႈမႅၼ်ႈတႄႉတႄႉၶႃႈ။ မၼ်းယင်းတေၸွႆႈယူတ်းယႃပၼ်လႆႈၼႆဢေႃႈ။ ဢမ်ႇၼၼ် သင်ဝႃႈမီးတၢင်းပဵၼ်ထူၺ်ႈၸႂ်ဢမ်ႇၶိုတ်းၵၼ်ၸိူဝ်းၼႆႉ ဢမ်ႇၼၼ်ၵေႃႈ သင်ဝႃႈႁႅင်းၶၢမ်ႇတူဝ်ႁဝ်း ဢူၼ်ႈဢူၼ်ႈဢွၼ်ႇဢွၼ်ႇ ပေႃးဝႃႈၼႆၸိုင် ဢမ်ႇၼၼ်ၵေႃႈ သင်ဝႃႈႁဝ်းဢမ်ႇမီးဢဵၼ်မီးႁႅင်း သင်ဝႃႈမီးတၢင်းပဵၼ်လူမ်းမႆႈတၢင်းၼႂ်း ၼႂ်းတူဝ်ၶိင်း ၼႂ်းသူပ်းၼႂ်းပၢၵ်ႇၸိူဝ်းၼႆႉ လႆႈဝႃႈလီတႄႉတႄႉၶႃႈၼေႃႈ ယႃႈဢၼ်ၼႆႉ။ လွၵ်းလၢႆးၸႂ်ႉတိုဝ်း လွၵ်းလၢႆးၵိၼ်မၼ်းတႄႉ ဢမ်ႇယၢပ်ႇသင်ၶႃႈၼႃႈ။ ႁဝ်းၵေႃႈႁႃၵဵပ်းဢဝ်မႃးမွၵ်ႇမၼ်းသေ မႃးတၢၵ်ႇႁႅင်ႈၶႃႈၼေႃႈ။ သင်ဝႃႈမၼ်းႁႅင်ႈယဝ်ႉၼႆၵေႃႈ ႁဝ်းၶိုၼ်းဢဝ်မႃးၸႄႈၼမ်ႉမႆႈသေယဝ်ႉၵေႃႈ ၵိၼ်မိူၼ်ၸိူင်ႉၼင်ႇပိူၼ်ႈၵိၼ်ၼမ်ႉၼဵင်ႈၶႃႈၼႃႈ။ ဢမ်ႇၼၼ်ၵေႃႈ သင်ဝႃႈႁဝ်းၶႂ်ႈၵႂႃႇဝိတ်းမွၵ်ႇမၼ်းသေယဝ်ႉၵေႃႈ ၶိုၼ်းမႃးတူမ်ႈၵမ်းလဵဝ်ၵေႃႈလႆႈၶႃႈၼေႃႈ။ မႃးတူမ်ႈၵမ်းလဵဝ်သေ ၶိုၼ်းၵိၼ်ၵေႃႈလႆႈၶႃႈၼႃႈ။ ၵူၺ်းၼႃႇ ဢၢႆမၼ်းသမ်ႉတေၵႅမ်လိူဝ်သေ ဢၼ်ႁဝ်းမႃးဢဝ်တၢၵ်ႇႁႅင်ႈၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၽွင်းၶၢဝ်းၵတ်းၼႆႉ ႁဝ်းလီဢွၼ်ၵၼ်ၵႂႃႇႁႃၵဵပ်းသေ ဝိတ်းမႃးတၢၵ်ႇႁႅင်ႈဝႆႉၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်ၵူၼ်းတင်းၼမ် ပီႈပီႈၼွင်ႉၼွင်ႉႁဝ်း ပေႃးတေလႆႈႁူႉလႆႈႁၼ်လႆႈငိၼ်းမိူၼ်ၼင်ႇႁဝ်းၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ်ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ လႄႈ ယႃႇလိုမ်းၶဝ်ႈပၼ်ဢဵၼ်ပၼ်ႁႅင်း ၶဝ်ႈတိတ်းတၢမ်းဝႆႉ ၶွင်ႇပူႇၸွမ်သေၵမ်းၶႃႈၼေႃႈ။